မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈ တေမီးတင်းၶၢဝ်ႇ တပ်ႉသိုၵ်းၸိုင်ႈတႆး RCSS/SSA ၸွႆႈပေႃႈမႄႈၵူၼ်းမိူင်း မႄးသဵၼ်ႈတႃႈသၢႆတၢင်း ၸွမ်းၼႂ်းဝၢၼ်ႈ ဢိၵ်ႇပႃးတင်းၶၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လူင်းပိုၼ်ႉတီႈ ၸွႆႈထႅမ်ၶိူင်ႈၵမ်ႉၵႅမ် ၽၢႆႇပၢႆးယူႇလီပၼ် ပေႃႈမႄႈၵူၼ်းမိူင်း။ ႁဝ်းၶႃႈ တေမီးတင်းသွင်ႁူဝ်ၶေႃႈၶၢဝ်ႇၼႆႉသေ တေမႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ၸူဝ်ႈၽွင်းယၢမ်း ၶၢဝ်းႁိုဝ်ႉၶၢဝ်းၾူၼ်ၼႆႉ ၵူၼ်းမိူင်းဝၢၼ်ႈၼိုင်ႈ ၼႂ်းၸႄႈဝဵင်းလၢင်းၶိူဝ်း မီးလွင်ႈယၢပ်ႇၽိုတ်ႇ လွင်ႈၵႂႃႇမႃး တႃႇႁဵတ်းၵၢၼ် ၸွမ်းၼႂ်းသူၼ်ၼႂ်းဝၢၼ်ႈၼႆသေ ၵူၼ်းမိူင်းၼႂ်းပိုၼ်ႉတီႈ တေဢွၼ်ၵၼ်မႄးသဵၼ်ႈတႃႈသၢႆတၢင်းၼႆလႄႈ ယူႇတီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA လႆႈၵႂႃႇၸွႆႈထႅမ် ႁဵတ်းသၢင်ႈပၼ် တေႃႇပေႃးယဝ်ႉတူဝ်ႈၵႂႃႇ ဝႃႈၼႆၶႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 6 ပထမလိူၼ် 8 မႂ်ႇ 1 ၶမ်ႈ ယၢမ်းၵၢင်ၼႂ် 7 မူင်းပၢႆ 15 တေႃႇပေႃးထိုင် ယၢမ်းၵၢင်ဝၼ်း 11 မူင်းၼၼ်ႉ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA လႆႈၵႂႃႇၸွႆႈထႅမ် ပေႃႈမႄႈၵူၼ်းမိူင်း ၶုတ်းႁွင်ႈ ၸွမ်းႁူဝ်ႉႁိူၼ်း တႃႇႁႂ်ႈၼမ်ႉၾူၼ် လႆလူင်းၵႂႃႇၸူးတၢင်ႇတီႈလႄႈ ၸွႆႈမႄးပၼ်ပႃး သဵၼ်ႈတႃႈသၢႆတၢင်း ၸွမ်းၼႂ်းဝၢၼ်ႈယူႇ ဝႃႈၼႆၶႃႈ။ မိူဝ်ႈၽွင်းယၢမ်း ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ၵႂႃႇၸွႆႈထႅမ် တီႈၼႂ်းဝၢၼ်ႈၼၼ်ႉ လႆႈႁၼ်ဝႃႈ ၵူၼ်းဝၢၼ်ႈၵူၼ်းမိူင်း ၼုမ်ႇထဝ်ႈလဵၵ်ႉယႂ်ႇ 3700 မေႃၽွမ်ႉၽဵင်ႇပဵင်းပၢၵ်ႇၵၼ်သေယဝ်ႉ ႁဵတ်းသၢင်ႈၵၢၼ် ဢမ်ႇလိုဝ်ႈဢမ်ႇသဝ်း တေႃႇပေႃးထိုင် ၵၢၼ်ပေႃးယဝ်ႉတူဝ်ႈၵႂႃႇ။ လွင်ႈယူႇသၢင်ႈၵိၼ်သဝ်း ၵူၼ်းၼႂ်းဝၢၼ်ႈၼႂ်းသူၼ်ၵေႃႈ မေႃတူၺ်းထိုင်ၵၼ်ယူႇ ဝႃႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ ၵေႃႉၼိုင်ႈ လၢတ်ႈၼႄဝႃႈ ပေႃးၾူၼ်တူၵ်းမႃးၼႆ ၸွမ်းသဵၼ်ႈတၢင်းလူင်းၵုင်း ၼႂ်းဝၢၼ်ႈႁဝ်းၶႃႈၼႆႉ မၢင်တီႈ မိုၼ်ႈၸၢင်ႈပလၢတ်ႈၼႃႇၶႃႈ။ လွင်ႈၵႂႃႇမႃးၼႆၵေႃႈ လႆႈသတိၼႃႇၼႆၶႃႈဢေႃႈ။ ၼင်ႇႁိုဝ် ၵူၼ်းမိူင်းႁဝ်း ပေႃးတေလႆႈႁပ်ႉ လွင်ႈၵူတ်ႇထတ်းပၢႆးယူႇလီ လႄႈ ၽေးယႃႈမဝ်းၵမ် ၵၢၼ်ပူၵ်းပွင် ၵူႈလွင်ႈလွင်ႈၸိူဝ်းၼႆႉ ယူႇတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တေၶတ်းၸႂ်ႁဵတ်းသၢင်ႈၵႂႃႇ ၸွမ်းၼင်ႇပွင်ပဵၼ်လႆႈယူႇၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ၼင်ႇႁိုဝ် ပေႃးတေပဵၼ်ႁႅင်းၵမ်ႉၸွႆႈ ၶိူင်ႈၵမ်ႉၵႅမ်ပၢႆးယူႇလီလႄႈ ၶူဝ်းၶွင်ၵိၼ်ယမ်ႉ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း ၽွင်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တိုၵ်ႉၽႄႈလၢမ်းၼႆႉၼႆသေ ယူႇတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ ၸုမ်းၵူၼ်းၼုမ်ႇတႆး TYO လႆႈလူင်းပိုၼ်ႉတီႈသေယဝ်ႉ ၵႂႃႇၸွႆႈထႅမ်ပၼ်ၼႆၶႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 6 ပထမလိူၼ် 8 မႂ်ႇ 1 ၶမ်ႈၼၼ်ႉ ၸွမ်းၼင်ႇပွင်ပဵၼ်လႆႈၼၼ်ႉသေ ယူႇတီႈ ၵေႃႇၵမ်ၵၢၼ်ပွင်သၢင်ႈလွင်ႈငမ်းယဵၼ် PMC ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈဢဝ်ၶိူင်ႈၵမ်ႉၵႅမ်ၽၢႆႇပၢႆးယူႇလီလႄႈ ၶူဝ်းၶွင်ၵိၼ်ယမ်ႉ သူင်ႇပၼ်တီႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်မီးတီႈဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇ တႃႇႁႂ်ႈပဵၼ်ႁႅင်းၵမ်ႉၸွႆႈ ပုၼ်ႈတႃႇပေႃႈမႄႈၵူၼ်းမိူင်း ၸိူဝ်းထူပ်းတၢင်းယၢပ်ႇၽိုတ်ႇ ဝႃႈၼႆ။ ယူႇတီႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တီႈဝဵင်းၵဵင်းတုင်လႄႈ ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ ဢိၵ်ႇပႃးတင်း ၸုမ်းၵူၼ်းၼုမ်ႇတႆး TYO ၶိုၼ်းသိုပ်ႇဢဝ်ၶူဝ်းၶွင် ဢၼ်လႆႈမွပ်ႈဢၢပ်ႈမႃးတင်းမူတ်းၼၼ်ႉ လူင်းပိုၼ်ႉတီႈသေယဝ်ႉ ၸွႆႈထႅမ်ပၼ် ပေႃႈမႄႈၵူၼ်းမိူင်းၵႂႃႇယူႇ ဝႃႈၼႆၶႃႈ။ ပေႃႈမႄႈၵူၼ်းမိူင်း ဢၼ်လႆႈႁပ်ႉတၢင်းၸွႆႈထႅမ် ပွၵ်ႈၵမ်းၼႆႉ တေပဵၼ်တီႈၼႂ်းဢိူင်ႇမိူင်းၸဵမ်း ဝၢၼ်ႈၸဵဝ်းၽျူႇ 103 လင်ႁိူၼ်း ႁူဝ်ၼပ်ႉၵူၼ်းဝၢၼ်ႈ 560 ပၢႆလႄႈ ဝၢၼ်ႈပၢင်လိူဝ်ႇၼိူဝ် 33 လင်ႁိူၼ်း ႁူဝ်ၼပ်ႉၵူၼ်း 140 ပၢႆ ဢိၵ်ႇပႃးတင်း တီႈဝၢၼ်ႈႁူဝ်ၸဵမ်း ၸႄႈဝဵင်းလွႆမူၺ် 55 လင်ႁိူၼ်း ႁူဝ်ၼပ်ႉၵူၼ်း 200 ပၢႆ တင်းမူတ်းၼႆႉ ယူႇၼႂ်းၸႄႈတွၼ်ႈၵဵင်းတုင် ၸိုင်ႈတႆးပွတ်းဢွၵ်ႇၶူင်းၼႆၶႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 6 ပထမလိူၼ် 8 မႂ်ႇ 1 ၶမ်ႈၼၼ်ႉၵူၺ်းၼင်ႇၵဝ်ႇ ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈၵူတ်ႇထတ်းပၼ်ပၢႆးယူႇလီလႄႈ ပၼ်ၵႂၢမ်းႁူႉ ၵဵဝ်ႇလူၺ်ႈလွၵ်းလၢႆးႁႄႉၵင်ႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ပၼ် တီႈပေႃႈမႄႈၵူၼ်းမိူင်း တီႈၼႂ်းဢိူင်ႇမၢၵ်ႇမူင်ႈမူၼ်း ၸႄႈဝဵင်းၼမ်ႉၸၢင် 19 ၵေႃႉ၊ ဢိူင်ႇႁူဝ်ႁႃႉ ၸႄႈဝဵင်းၵဵင်းတွင်း 26 ၵေႃႉ၊ ဢိူင်ႇပွတ်းၼိူဝ် ၸႄႈဝဵင်းလၢင်းၶိူဝ်း 129 ၵေႃႉလႄႈ ဢိူင်ႇၼႃးလေႃး ၸႄႈဝဵင်းမိူင်းပၼ်ႇ 33 ၵေႃႉၼႆၶႃႈ။ ယွၼ်ႉပိူဝ်ႈဝႃႈ ၵူႈမိူင်းမိူင်း တိုၵ်ႉၸႂ်ႉတိုဝ်းပိူင်ဢုပ်ႉပိူင်ႇဝၢၼ်ႈမိူင်း ၸွမ်းမၢႆမီႈငဝ်းလၢႆးၶိုၵ်ႉၶၵ်ႉ ၼင်ႇႁိုဝ်ပေႃးတေၵိုတ်းယိုတ်းလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆႉသေ လွင်ႈႁဵတ်းႁႃၵိၼ်လဵင်ႉတွင်ႉ ပေႃႈမႄႈၵူၼ်းမိူင်း လႄႈ ၼင်ႇႁိုဝ် ပေႃႈမႄႈၵူၼ်းမိူင်း ပေႃးတေၵၢင်းယၢၼ် ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ဢိၵ်ႇပႃးတင်း ၸိူဝ်ႉမႅင်း ဢၼ်တေၸၢင်ႈတိတ်းၸပ်းမႃး ၼႂ်းၶၢဝ်းႁိုဝ်ႉၶၢဝ်းၾူၼ်ၸိူဝ်းၼႆႉ ယူႇတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈလူင်းပိုၼ်ႉတီႈသေယဝ်ႉ ၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်းလႄႈ ၸွႆႈထႅမ်ၶူဝ်းၶွင်ၵိၼ်ယမ်ႉၵႂႃႇ ၸွမ်းၼင်ႇပွင်ပဵၼ်လႆႈၼၼ်ႉယူႇၼႆၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 6 လိူၼ် 7 လွင်ႈ 13 ၶမ်ႈ ပူၼ်ႉမႃးၼၼ်ႉၼႆၵေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ဝဵင်းၵဵင်းတုင်လႄႈ ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ ဢိၵ်ႇပႃးတင်း ၸုမ်းၵူၼ်းၼုမ်ႇတႆး TYO လႆႈႁူမ်ႈၵၼ်သေယဝ်ႉ လူင်းပိုၼ်ႉတီႈ ၸွႆႈထႅမ်ပၼ် ၶိူင်ႈၵမ်ႉၵႅမ်ၽၢႆႇပၢႆးယူႇလီလႄႈ ၶူဝ်းၶွင်ၵိၼ်ယမ်ႉ ၸွႆႈထႅမ်ပၼ်ပေႃႈမႄႈၵူၼ်းမိူင်း လၢႆလၢႆဝၢၼ်ႈ လၢႆလၢႆဢိူင်ႇ ၼႂ်းၸိုင်ႈတႆးပွတ်းဢွၵ်ႇၶူင်းမိူၼ်ၵၼ်ယူႇၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႄးႁဝ်းၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ မီးဝႆႉၼင်ႇၼႆသေ ၶႃႈႁဝ်းယိင်းမေႃၶမ်းလႄႈ ၸုမ်းၶၢဝ်ႇတႆးလွတ်ႈလႄးႁဝ်းၶဝ်တင်းသဵင်ႈ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶဝ် ႁႂ်ႈယူႇလီမီးငိုၼ်း ၵၢင်းလွတ်ႈတၢင်းပဵၼ် ၽေးၶဵၼ်တၢင်းပဵၼ် ၶူဝ်ႊဝိတ်ႉ-19 ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။